မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 2 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းၽတ်းၶႃႈ။ ၼႂ်းတွၼ်ႈၼႆႉၶႃႈ သၢႆမွၵ်ႇၶမ်း မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ ၼႂ်းသၢမ်တွၼ်ႈၼႆႉၵေႃႈ ပဵၼ်ၵူၼ်းလွမ်ၶဝ်ႈမိူင်း ဝႃႈၸိူင်ႉၼႆၼႆၶႃႈ။ ၼႂ်းၼၼ်ႉၵေႃႈ ပႃးၵူၼ်းၼုမ်ႇ ဢၼ်လုၵ်ႉမႃးတီႈမိူင်းႁူမ်ႈတုမ်မျၢၼ်ႇမႃႇ ထုၵ်ႇၺႃးပွႆႇၽႃႈတီႈပမ်ႉၼမ်ႉမၼ်းၼႆၶႃႈၼေႃႈ။ ၸိူဝ်းၶဝ်ၼႆႉၵေႃႈ ၵူဝ်ၵူဝ်ႁႄႁႄ ႁွင်ႉႁွင်ႉႁႆႁႆၼႆၶႃႈ။ ႁဝ်းၶႃႈထွမ်ႇတူၺ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၵမ်းလဵဝ်ၼႆၶႃႈ။ ပူၼ်ႉမႃးမိူဝ်ႈဝၼ်းထီႉ 29 လိူၼ်ထူၼ်ႈ 9 ပီ 2025 ၼႆႉၼႆၶႃႈ။ မိူဝ်ႈၽွင်းတီႈၽူႈမီးပုၼ်ႈၽွၼ်းၶဝ် ဢဝ်ႁူမ်ႇလူမ်ႈၵူတ်ႇထတ်းယူႇတီႈႁိမ်းႁွမ်းဝၢၼ်ႈမႄႈသလိၵ်ႇလူင် မူႇထီႉ 2 ဢိူင်ႇမႄႈသွင် ၸႄႈဝဵင်းထႃႈသွင်ယၢင်း ၸႄႈတွၼ်ႈတၢၵ်ႇၼၼ်ႉၼႆၶႃႈ ၵေႃႈလႆႈႁူပ်ႉထူပ်းႁၼ် ၵႃးလမ်းၼိုင်ႈႁဵတ်းၼႆၶႃႈၼေႃႈ။ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈယွၼ်းၵူတ်ႇထတ်းတူၺ်း ၵူၼ်းႁေႃႈၵႃးၼႆႉ ၸိုဝ်ႈႁွင်ႉဝႃႈ ၼၢႆးသီးၸေႃႇၶႃႈ ဢႃႇယုလႆႈ 48 ပီ ယူႇတီႈၸႄႈဝဵင်းထႃႈသွင်ယၢင်း ၸႄႈတွၼ်ႈတၢၵ်ႇ ႁဵတ်းၸိူင်ႉၼႆၶႃႈဢေႃႈ။ ၽိူဝ်ႇဝႃႈၵူတ်ႇထတ်းတူၺ်းတီႈၼႂ်းၵႃးၼၼ်ႉၼႆၵေႃႈ ႁူပ်ႉထူပ်းႁၼ်ၵူၼ်းလွမ်ၶဝ်ႈမိူင်းၼႆႉ သီႇၵေႃႉၶႃႈ ၽူႈၸၢႆးသၢမ်ၵေႃႉလႄႈ ၽူႈယိင်းၼိုင်ႈၵေႃႉ ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ၵမ်းၼႆႉ လႆႈတွင်ႈလႆႈထၢမ်ၵူၼ်းႁေႃႈၵႃးၼႆၶႃႈ ၼႆၵေႃႈလၢတ်ႈဝႃႈ ဢွၼ်ဢဝ်ၵူၼ်းလွမ်ၶဝ်ႈမိူင်းၼႆႉ ၵႂႃႇသူင်ႇတီႈတႃႈလူတ်ႉၵႃးၼၼ်ႉၶႃႈၼႃႇ ပိူဝ်ႈတႃႇတေႁႂ်ႈၸိူဝ်းၶဝ်ၼႆႉ ၵႂႃႇတီႈမိူင်းၵွၵ်ႇ ၵုင်းထဵပ်ႈႁဵတ်းၼႆၼေႃႈ။ လႆႈၵႃႈၸၢင်ႈမၼ်းတႄႉၵေႃႈ ၼိုင်ႈၵေႃႉလႂ်ၼႆႉ 1000 ဝၢတ်ႇ ဝႃႈၸိူင်ႉၼႆၶႃႈဢေႃႈ။ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်တူဝ်ၵူၼ်းႁေႃႈၵႃး ၵူၼ်းလွမ်ၶဝ်ႈမိူင်း ႁူမ်ႈပႃးထႅင်ႈၵႃးၼႆႉ သူင်ႇၵႂႃႇတီႈႁူင်းပလိၵ်ႈထႃႈသွင်ယၢင်း ပိူဝ်ႈတႃႇပၼ်တူဝ်တၢမ်ၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼၼ်ႉ ဝႃႈၼင်ႇၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ ႁဝ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈၽဵတ်ႉ หน่วยเฉพาะกิจ กรมทหารพรานที่ 35 တၢင်ႇဝႆႉၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉတေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇထႅင်ႈႁူဝ်ၼိုင်ႈၶႃႈ။ ဢၼ်ၼႆႉၵေႃႈ ၵူၼ်းလွမ်ၶဝ်ႈမိူင်းၼႆၶႃႈ ဢဝ်ပဵၼ်ၽေးၵိုင်ႉၵၢင်ႉၶႃႈ ဢဝ်ၼႆႉၼႃႇ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 9 ပီ 2025 ၶၢဝ်းယၢမ်းတဵင်ႈၶိုၼ်းၸၢႆႉၶႃႈၼေႃႈ 1 မူင်းပၢႆ 30 မိၼိတ်ႉၼႆၶႃႈဢေႃႈ။ မိူဝ်ႈၽွင်းတီႈၽူႈမီးပုၼ်ႈၽွၼ်းၶဝ် တင်ႈလၢၼ်ႇၵူတ်ႇထတ်းဝႆႉယူႇတီႈသဵၼ်ႈတၢင်း တီႈၼႂ်းၸႄႈတွၼ်ႈၵၢၼ်ႇၸၼပူႇရီႇၼၼ်ႉၼႆၶႃႈ။ မိူဝ်ႈၽွင်းၼင်ႇၼၼ်ၼႆ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ႁူပ်ႉထူပ်းႁၼ်ၵႃးလမ်းၼိုင်ႈ ႁေႃႈမႃးလၢၵ်ႇလၢၵ်ႇလၢႆလၢႆဝႆႉ ႁဵတ်းၼႆႁေလႄႈ တၢင်းၽၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ယွၼ်းၵူတ်ႇထတ်းတူၺ်းၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ ၵႃးလမ်းၼၼ်ႉသမ်ႉ ဢမ်ႇၵိုတ်းသေၵူၺ်း ဢမ်ႇၵႃးၼႆ ၶိပ်ႈၼႅတ်ႈႁေႃႈၵႂႃႇဝႆးဝႆး ႁဵတ်းၸိူင်ႉၼႆၶႃႈၼေႃႈ။ တေလႆႈဝႃႈ ႁေႃႈလူင်းၵႂႃႇဝႆးဝႆး ႁဵတ်းၼႆႁေလႄႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လမ်းၸွမ်းၶႃႈ ထိုင်တီႈၵႂႃႇတၼ်းၶိုတ်းၵႃးၼႆႉၵေႃႈ ၵႂႃႇပိၼ်ႈၶႂၢမ်းတီႈသဵၼ်ႈတၢင်းဢၼ်မီးဝႆႉတီႈၼႂ်းဢိူင်ႇထႃႈၶၼုၼ် ႁဵတ်းၸိူင်ႉၼႆၶႃႈၼႃႇ။ ပေႃးဝႃႈထတ်းတူၺ်းတီႈၼႂ်းၵႃးၼၼ်ႉၼႆၵေႃႈ လႆႈႁူပ်ႉထူပ်းႁၼ်ၵူၼ်းလွမ်ၶဝ်ႈမိူင်း ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇၼႆႉ 28 ၵေႃႉၶႃႈ ပဵၼ်ၽူႈၸၢႆး 18 ၵေႃႉ ၽူႈယိင်း ၵဝ်ႈၵေႃႉ လႄႈ ၵူၼ်းၼုမ်ႇၸၢႆး ဢႃႇယု 15 ပီ ၼိုင်ႈၵေႃႉ ႁဵတ်းၸိူင်ႉၼႆဢေႃႈ။ တွၼ်ႈတႃႇၵူၼ်းႁေႃႈၵႃးတႄႉၵေႃႈ တေလႆႈဝႃႈ ပၢႆႈလွတ်ႈၵႂႃႇ ႁဵတ်းၼင်ႇၼႆၶႃႈ။ ၵမ်းလီသေလႄႈ ၵူၼ်းလွမ်ၶဝ်ႈမိူင်းတင်းမူတ်းၼႆႉ ဢမ်ႇလႆႈႁပ်ႉမၢတ်ႇၸဵပ်းသင်ၼႆၶႃႈဢေႃႈ။ ၵမ်းၼႆႉ လႆႈတွင်ႈလႆႈထၢမ်သေ လႆႈႁူႉဝႃႈ ၸိူဝ်းၶဝ်ၼႆႉ လုၵ်ႉမႃးတီႈမိူင်းႁူမ်ႈတုမ်မျၢၼ်ႇမႃႇၶႃႈ။ လႆႈပၼ်ၵႃႈၼၢႆးၼႃႈပွႆးၸႃး ၼိုင်ႈၵေႃႉလႂ်ၼႆႉ 18,000 တေႃႇထိုင် 20,000 ဝၢတ်ႇ ႁဵတ်းၸိူင်ႉၼႆၶႃႈဢေႃႈ။ ၸိူဝ်းၶဝ်တႄႉၵေႃႈ မီးယိူင်းဢၢၼ်း တေၶဝ်ႈႁဵတ်းၵၢၼ်တီႈ မိူင်းၵွၵ်ႇ ၵုင်းထဵပ်ႈ သမုတ်ႉသႃၶွၼ်း သမုတ်ႉသူင်ၶရၢမ်း လႄႈ ၸႃႇၸိူင်းသဝ်း ၸိူဝ်းၼႆႉၼႆၶႃႈ။ တၢင်းၽၢႆႇၽူႈမီးပုၼ်ႈၽွၼ်းၼႆႉၵေႃႈ လႆႈဢဝ်တူဝ်ၸိူဝ်းၶဝ်ၶႃႈၼေႃႈ ႁူမ်ႈပႃးထိုင်ၵႃး လႄႈ ၸိူဝ်းၼႆႉ သူင်ႇၵႂႃႇတီႈႁူင်းပလိၵ်ႈထွင်ၽႃၽုမ်း ပိူဝ်ႈတႃႇပၼ်တူဝ်တၢမ်ၵႂႃႇ ၸွမ်းၼင်ႇမၢႆမီႈဝၢၼ်ႈမိူင်းမီးၼၼ်ႉ ဝႃႈၼင်ႇၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈၼႆႉၵေႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ Daily News ဢွၵ်ႇဝႆႉၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇထႅင်ႈႁူဝ်ၼိုင်ႈၶႃႈ။ ဢၼ်ၼႆႉၵေႃႈ လုၵ်ႈဢွၼ်ႇၵူၼ်းၼုမ်ႇၶႃႈ ထုၵ်ႇၺႃးပွႆႇၽႃႈတီႈပမ်ႉၼမ်ႉမၼ်းၼႆၶႃႈၼေႃႈ။ ၸိူဝ်းၶဝ်ၼႆႉၵေႃႈ ႁွင်ႉႁွင်ႉႁႆႁႆၼႆဢေႃႈ ပီႈၼွင်ႉႁဝ်း။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 9 ပီ 2025 ၶၢဝ်းယၢမ်းၵၢင်ၼႂ် 7 မူင်းပၢႆ ၼႆႉၵေႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၵူၼ်းႁဵတ်းၵၢၼ်ပမ်ႉၼမ်ႉမၼ်းတီႈၼိုင်ႈ ဢၼ်မီးဝႆႉတီႈမူႇတီႈ 1 ဢိူင်ႇၶူၼ်ၶၼုၼ် ၸႄႈဝဵင်းၶဝ်ၸႆးသူၼ် ၸႄႈတွၼ်ႈၽတ်ႉထလုင်းၼႆၶႃႈ ႁူပ်ႉထူပ်းႁၼ် ၵူၼ်းၼုမ်ႇ ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇၼႆႉ သၢမ်ၵေႃႉၼႆၶႃႈၼေႃႈ ပႆၶဝ်ႈမႃးတီႈၼႂ်းပမ်ႉၼမ်ႉမၼ်းၼၼ်ႉႁေၵေႃႈ မႃးယွၼ်းတၢင်းၸွႆႈထႅမ်ၼႆၶႃႈ။ ၸိူဝ်းၶဝ်ၼႆႉၵေႃႈ ၵူဝ်ၵူဝ်ႁႄႁႄ ပေႃးယဝ်ႉၵေႃႈ ဢွၼ်ၵၼ်ႁွင်ႉႁွင်ႉႁႆႁႆ ႁဵတ်းၸိူင်ႉၼႆၶႃႈဢေႃႈ။ ဢၼ်ၸိူဝ်းၶဝ် ဢၼ်ပဵၼ်ႁႅင်းၵၢၼ်သၢမ်ၵေႃႉၼႆႉၶႃႈၼႃႇ ပဵၼ်ၽူႈၸၢႆးဢႃႇယု 15 ပီ ၽူႈယိင်းဢႃႇယု 13 ပီၶႃႈ။ သွင်ၵေႃႉၼႆႉ ပဵၼ်ပီႈၼွင်ႉၵၼ်ၼႆၶႃႈဢေႃႈ။ ထႅင်ႈၵေႃႉၼိုင်ႈသမ်ႉ ပဵၼ်ၼၢင်းယိင်းဢႃႇယုလႆႈ 18 ပီၼႆၶႃႈ။ ၸိူဝ်းၶဝ်ၼႆႉ သိုဝ်ႇသၢၼ်ၽႃႇသႃႇၵေႃႈ ဢမ်ႇလႆႈၼၼ်ႉၶႃႈၼႃႇၼေႃႈ။ ၶဝ်ၼႆႉၵေႃႈ ဢမ်ႇလၢတ်ႈ ဢမ်ႇၼၼ်ၵေႃႈ ၶဝ်ဢမ်ႇပွင်ႇ တေလႆႈဝႃႈ ဢမ်ႇလၢတ်ႈ ဢမ်ႇထွမ်ႇလႆႈ ၽႃႇသႃႇထႆး ႁဵတ်းၸိူင်ႉၼႆၶႃႈ။ ၵမ်းၼႆႉ ၵူၼ်းႁဵတ်းၵၢၼ်တီႈပမ်ႉၼမ်ႉမၼ်းၵေႃႈ ဢမ်ႇႁူႉဝႃႈ တေလႆႈႁဵတ်းၸိူင်ႉႁိုဝ်ၶႃႈၼေႃႈ ၵေႃႈလႆႈသိုပ်ႇၾူၼ်းတိူင်ႇလၢတ်ႈၵႂႃႇတီႈ ၽူႈမီးပုၼ်ႈၽွၼ်း တီႈႁူင်းပလိၵ်ႈၶဝ်ၸႆးသူၼ် ႁဵတ်းၸိူင်ႉၼႆ ပိူဝ်ႈႁႂ်ႈမႃး ၵူတ်ႇထတ်းတူၺ်းဝႃႈသင်ဝႃႈ ၸိူင်ႉၼႆႁဵတ်းၼႆၶႃႈၼေႃႈ။ ၵမ်းၼႆႉ တၢင်းၽၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ မႃးထိုင်ႁႄၵေႃႈ မႃးတွင်ႈမႃးထၢမ်ႁႄလႄႈ လႆႈၵပ်းသၢၼ်ၸူး ဢၼ်ပဵၼ်ပီႈၼွင်ႉ ဢၼ်ပဵၼ်ၽႃႇသႃႇၼၼ်ႉၶႃႈၼႃႇၼေႃႈ။ မႃးတွင်ႈမႃးထၢမ်ၶဝ်သေၵေႃႈ လႆႈႁူႉဝႃႈ ၸိူဝ်းၶဝ်ၼႆႉၼႆႉ ၸင်ႇႁႃၶဝ်ႈမႃးတီႈၼႂ်းမိူင်းထႆးၼႆႉ လႆႈ 2 ဝၼ်းၵူၺ်းၼႆၶႃႈ။ လႄႈ ၸၢႆႇပၼ်ၵႃႈၼၢႆးၼႃႈပွႆးၸႃးၼႆႉ ၼိုင်ႈၵေႃႉလႂ်ၼႆႉၵေႃႈ 20,000 ဝၢတ်ႇ ႁဵတ်းၸိူင်ႉၼႆၶႃႈဢေႃႈ။ ၸိူဝ်းၶဝ်တႄႉၵေႃႈ မီးယိူင်းဢၢၼ်းတေၶဝ်ႈႁဵတ်းၵၢၼ်တီႈၼႂ်းမိူင်းထႆး ၵူၺ်းၵႃႈဝႃႈ ဢမ်ႇႁူႉဝႃႈတေလႆႈႁဵတ်းၵၢၼ်ဢီသင် တေႁဵတ်းၵၢၼ်ဢီသင်ၵေႃႈ ဢမ်ႇႁူႉ ႁဵတ်းၸိူင်ႉၼႆၶႃႈၼႃႇ။ လႆႈတွင်ႈလႆႈထၢမ်ထႅင်ႈၵေႃႈ လႆႈႁူႉဝႃႈ ၸိူဝ်းၶဝ်ၼႆႉၶႃႈၼေႃႈ ၵေႃႈၶိုၼ်ႈၵႃးပၢတ်ႉ ၵႃးလူင်ၼႆႉၶႃႈၼႃႇ လုၵ်ႉတီႈမိူင်းၵွၵ်ႇ ၵုင်းထဵပ်ႈႁႄၵေႃႈ မုင်ႈၼႃႈၵႂႃႇတၢင်းလႅၼ်လိၼ်ထႆး မႃးလေးသျႃး ႁဵတ်းၸိူင်ႉၼႆၶႃႈ။ ၶဝ်ၼႆႉၵေႃႈ တိတ်းတေႃႇၵပ်းသိုပ်ႇတင်းၼၢႆးၼႃႈပွႆးၸႃးၼႆႉ တၢင်းၾူၼ်း ႁဵတ်းၼႆၶႃႈဝႃႈ။ ၵူၺ်းၼႃႇဝႃႈ ၶဝ်ၼႆႉၵေႃႈ သမ်ႉထုၵ်ႇၺႃးမႃးပွႆႇပႅတ်ႈဝႆႉတီႈပမ်ႉၼမ်ႉမၼ်းၼႆႉ ႁဵတ်းၸိူင်ႉၼႆၶႃႈၼႃႇ။ ၵမ်းၼႆႉ ဢၼ်ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ႁၼ်မၢႆၾူၼ်းၼၢႆးၼႃႈပွႆးၸႃးၼၼ်ႉၶႃႈၼေႃႈ ဝူၼ်ႉဝႃႈၼၢႆးၼႃႈပွႆးၸႃးၵေႃႈ ပဵၼ်ၵူၼ်းမျၢၼ်ႇမႃႇၵူၺ်း။ ၵူၺ်းၼႃႇဝႃႈ ၶဝ်ၼႆႉၵေႃႈ ဢုပ်ႇလၢတ်ႈၽႃႇသႃႇထႆးလႆႈ ႁဵတ်းၼႆၼၼ်ႉၶႃႈၼႃႇ။ ပိူၼ်ႈၼႆႉၵေႃႈ လႆႈတွင်ႈလႆႈထၢမ် ၼၢႆးၼႃႈပွႆးၸႃးၼၼ်ႉၵေႃႈ လၢတ်ႈဝႃႈ ႁႅင်း ၼွင်ႉၼွင်ႉၶဝ်တင်းသၢမ်ၵေႃႉၼႆႉ ၶဝ်ႈမိူင်းထုၵ်ႇမႅၼ်ႈၸွမ်းၼင်ႇပၵ်းပိူင်မၢႆမီႈ ၵူၺ်းၵႃႈဝႃႈ ၽိုၼ်လိၵ်ႈဝၼ်းဝႆႉၶဝ်ၼႆႉတႄႉၵေႃႈ မီးတီႈၼၢႆးၼႃႈပွႆးၸႃး ႁဵတ်းၸိူင်ႉၼႆၼေႃႈ။ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်တူဝ်ၶဝ်သၢမ်ၵေႃႉၼႆႉ ၵႂႃႇတီႈႁူင်းပလိၵ်ႈၶဝ် ၶျႆးသူၼ် ႁႄၵေႃႈ ႁွင်ႉၼၢႆးၼႃႈပွႆးၸႃးၼႆႉ မႃးႁႃ ႁႂ်ႈဢဝ်ၽိုၼ်လိၵ်ႈၽိုၼ်လၢႆး ပွတ်းဝႆႉၼႆႉ မႃးၼႄၼၼ်ႉၶႃႈၼႃႇၼေႃႈ။ ၼႄသၢၵ်ႈသေႇလၵ်းထၢၼ်ဝႃႈ ၸိူဝ်းၶဝ်ၼႆႉ ၶဝ်ႈမိူင်းၼင်ႇပၵ်းပိူင်မၢႆမီႈ ႁဵတ်းၸိူင်ႉၼႆ။ သင်ဝႃႈဢမ်ႇဢဝ်ၽိုၼ်လိၵ်ႈၽိုၼ်လၢႆး ႁၢင်ႈၸိူင်ႉၼႆမႃးၼႄလႆႈၵေႃႈ ၶဝ်ၵေႃႈတေၺႃးဢဝ် ထုၵ်ႇၺႃးဢဝ်တၢင်းၽိတ်း ဝႃႈလူၺ်ႈလွင်ႈလွမ်ၶဝ်ႈမိူင်းၵႂႃႇ ႁဵတ်းၼႆၶႃႈဢေႃႈ။ ၽူႈမီးပုၼ်ႈၽွၼ်းၶဝ်လၢတ်ႈထႅင်ႈဝႃႈ ပေႃးဝႃႈဢဝ်ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းဝႃႈယဝ်ႉၶႃႈၼႃႇ လုၵ်ႈဢွၼ်ႇယိင်း ဢႃႇယု 13 ပီ လႄႈ လုၵ်ႈဢွၼ်ႇၸၢႆး ဢႃႇယု 15 ပီၼႆႉ ဢမ်ႇၸၢင်ႈႁဵတ်းၵၢၼ်ၼႆၶႃႈ။ ၵွပ်ႈပိူဝ်ႈဢႃႇယုဢမ်ႇထိုင်ၼႆၶႃႈ။ ပေႃးဢႃႇယုပႆႇပူၼ်ႉ 18 ၼႆႉ ဢမ်ႇပႆႇၸၢင်ႈႁဵတ်းၵၢၼ်လႆႈၼႆၶႃႈ။ ထႅင်ႈၵေႃႉၼိုင်ႈ ဢႃႇယု 18 ပီၼၼ်ႉ ပဵၼ်သမ်ႉဝႃႈ မီးသုၼ်ႇၸၢင်ႈႁဵတ်းၵၢၼ်လႆႈယူႇ ဝႃႈၼႆသေတႃႉၵေႃႈ ပေႃးဝႃႈဢမ်ႇမီးဝတ်းဝႆႉဢီႈသင်တႄႉၵေႃႈ မၼ်းၵေႃႈဢမ်ႇၸၢင်ႈႁဵတ်းၵၢၼ်လႆႈ။ တႃႇတေႁဵတ်းၵၢၼ်လႆႈတီႈၼႂ်းမိူင်းထႆးၼႆႉၵေႃႈ သမ်ႉတေလႆႈမီးဝႂ်ၶႂၢင်ႉႁဵတ်းၵၢၼ် ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ဝူၼ်ႉၶႃႈလၢမ်းဝႃႈ လုၵ်ႈဢွၼ်ႇမၼ်းတေမီးယူႇသွင်မဵဝ်းၼႆၶႃႈၼေႃႈ။ ဢၼ်ၵူၼ်းၼုမ်ႇၶဝ်သၢမ်ၵေႃႉၼႆႉ တေၸၢင်ႈထုၵ်ႇၺႃးပိူၼ်ႈတင်ႈၸႂ်ႁေၵေႃႈ မႃးပွႆႇပႅတ်ႈႁိုဝ် ဢမ်ႇၼၼ်ၵေႃႈ မႃးဝႄႉႁွင်ႈၼမ်ႉ မႃးဝႄႉတီႈပမ်ႉၼမ်ႉမၼ်းႁေၵေႃႈ လိုမ်းၶဝ်ပႅတ်ႈႁိုဝ် ႁဵတ်းၼႆၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈ တေသိုပ်ႇပႂ်ႉတူၺ်းၵႂႃႇၼႆၶႃႈၼေႃႈ။ သင်ၸိူဝ်ႉၼင်ႇဝႃႈ ထုၵ်ႇၺႃးလွၵ်ႇ လုၵ်ႈဢွၼ်ႇမႃးဝႃႈသင်ဝႃႈ ႁဵတ်းၸိူင်ႉၼႆၵေႃႈ တေၸၢင်ႈၺႃးဢဝ်တၢင်းၽိတ်းၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼၼ်ႉ ဝႃႈၼင်ႇၼႆၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈၵေႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇသူင်ႇဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈၵေႃႈ လီဢဵတ်းလူလႆႈတႄႉၶႃႈၼေႃႈ။ လုၵ်ႈမႄႈၽႂ်ၵေႃႈဢမ်ႇႁူႉၼႆၶႃႈၼႃႇ ၵေႃႈမႃးၺႃး ၽဝၸၢတ်ႈပၢၼ်ၸိူင်ႉၼင်ႇၼႆ ႁဵတ်းၼႆၶႃႈၼႃႇ။ ဢၼ်တေၶႂ်ႈပၼ်ၶေႃႈၼႄႉၼမ်းတႄႉ မိူဝ်ႈႁဝ်းၶႃႈတေၵႂႃႇမိူင်းလႂ်သေဢမ်ႇဝႃႈၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈၽႃႇသႃႇၵႂၢမ်းလၢတ်ႈ ဝႃႈႁဝ်းဝႃႈႁဵတ်းၸိူင်ႉၼႆလႄႈ ၵၢၼ်တီႈႁဝ်းၶႃႈႁူႉၽႃႇသႃႇၵႂၢမ်းလၢတ်ႈဢိတ်းဢွတ်း မၼ်းၵေႃႈပဵၼ်လွင်ႈတီႈလီၶႃႈၼႃႇ။ ဢမ်ႇၼၼ်ၵေႃႈ ၸႂ်ႉဢၼ်ပဵၼ်ၽႃႇသႃႇတီႈၼႂ်းၾူၼ်းၶႃႈၼႃႇ။ မိူဝ်ႈလဵဝ် ၵၢပ်ႈပၢၼ်မိူဝ်ႈလဵဝ်ၼႆႉၵေႃႈ မၼ်းၶိုတ်းၵၢပ်ႈၼႃႇၶႃႈၼေႃႈ။ ႁဝ်းၶႃႈဢဝ်ၾူၼ်းႁဝ်းၶႃႈၼႆႉ မႃးၸႂ်ႉပဵၼ်ၽွၼ်းလီလႆႈ ႁဵတ်းၼႆၶႃႈၼႃႇ။ ဢေႃႈၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ ၼင်ႇႁိုဝ်ၵူၼ်းတင်းၼမ်တေလႆႈၾၢင်ႉၵေႃႈ ယွၼ်းႁႂ်ႈပီႈၼွင်ႉၶႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈၼေႃႈ။ ယိၼ်းၸူမ်းၵူႈၵေႃႉၶႃႈ မႂ်ႇသုင်ၶႃႈ။